ဢီႇသျူး တေႃႈလဵဝ်ၼႆႉတႄႉ ပေႃးၼမ်ႉထူမ်ႈဢဝ်ၼႆ ႁဝ်းၶႃႈတူၺ်း ဝၢႆးလင်ၼမ်ႉထူမ်ႈၼၼ်ႉၼႃႇၼေႃႈ။ ဝၢႆးလင်ၼမ်ႉထူမ်ႈ မၼ်းဝႃႈ မိူဝ်ႈၼမ်ႉထူမ်ႈၼၼ်ႉၼႆႉ ပိူၼ်ႈတေမႃးၸွႆႈယူႇ၊ လူင်ပွင်ၸိုင်ႈၵေႃႈ တေၸွႆႈယူႇ၊ ၵူၼ်းၼွၵ်ႈမိူင်းၵေႃႈ တေၸွႆႈယူႇ။ မၼ်းၶႂ်ႈၺႃးၵူႈမိူင်းဢဝ်ၼႆ ႁဝ်းတေပႂ်ႉႁပ်ႉ တၢင်ႇမိူင်းၵေႃႈ မၼ်းၶႂ်ႈဢေႇလူင်းဢဝ်ၼႃႇ။ ဢၼ်ၼႆႉၵေႃႈ ဢၼ်ၼိုင်ႈ တီႈၼမ်သုတ်းၵေႃႈ 3 လိူၼ်ၵႂႃႇၼေႃႈ။ ပေႃးဝၢႆး 3 လိူၼ်ၼေႃႈ တႃႇႁဝ်းတေတႄႇတင်ႈ ၸၢတ်ႈပၢၼ်မႂ်ႇႁဝ်းၶိုၼ်း ႁဝ်းတေလႆႈႁဵတ်းၸိူင်ႉႁိုဝ် ဢၼ်ၼႆႉလႄႈ မၼ်းၵေႃႈ ၵူၼ်းထူပ်းၽေးၵူႈၵေႃႉ ႁဝ်းၶႃႈတေလႆႈၵူႈၽူႈၵၼ် ၼႆႉၼမ်ႇပၢတ်ႈၼိုင်ႈ။ ၼမ်ႇပၢတ်ႈသွင်ၼႆႉ ယေႃးၵႃႇ ယေႃးၵႃႇမႃးၸွမ်းၼမ်ႉၼွင်းၼႆႉၶႃႈၼႃႇ။ ၶွင်မၼ်းၵႂၢတ်ႇမႃးၵႃႈလႂ် ယေႃးၵႃႇၵႃႈလႂ် မၼ်းဢၼ်ဝူၺ်ႇဢၼ်ႁၢင်ႈဝႃႈ ဢမ်ႇဝူၺ်ႇႁၢင်ႈဝႃႈ ၼမ်ႉလီဝႃႈ ၼမ်ႉဢမ်ႇလီဝႃႈၼႆ မၼ်းလုၵ်ႉၵႃႈလႂ်မႃးၼႆ ႁဝ်းဢမ်ႇၸၢင်ႈတႅပ်းတတ်းလႆႈၼႃႇ။ ဢၼ်လဵဝ်ၼႆႉ ၵွပ်ႈပိူဝ်ႈၼၼ်ၼႃႇ ယေႃးၵႃႇတေမႃးၸွမ်း။ ပေႃးယေႃးၵႃႇမႃးၸွမ်းၼႆ ၽၢႆႇပၢႆးယူႇလီႁဝ်းၵေႃႈ လူဝ်ႇလႆႈႁၢင်ႈႁႅၼ်းဝႆႉဝႃႈ ႁဝ်းတေလႆႈႁဵတ်းႁိုဝ် ဢမ်ႇၼၼ်ၵေႃႈ ပေႃးမၼ်းႁႅင်ႈဢဝ် တေလႆႈသိတ်ႉ ယႃႈဢၼ်တေႁႄႉၵင်ႈဝႆႉႁႃႉ ၼင်ႇႁိုဝ် ဝူင်ႈမႅင်းၸိူဝ်းၼၼ်ႉ တေဢမ်ႇၽႄႈတိူၼ်းၶိုၼ်ႈမႃးၼမ်လႄႈ ပေႃးဝႃႈမၼ်းပဵၼ်တီႈဢဝ်ၼႆ ႁဝ်းတေလႆႈၵႂႃႇႁႄႉဝႆႉ ၸိူင်ႉႁိုဝ်ၼၼ်ႉၼႃႇၼေႃႈ။ သင်ၸိူဝ်ႉဝႃႈမၼ်းပဵၼ်ၼႆ ဢတိလၢတ်ႈမီး ၵူၺ်းၵႃႈဝႃႈ မၼ်းၸၢင်ႈပဵၼ်မႃးၼၼ်ႉၶႃႈ။ ဢၼ်ၼႆႉထႅင်ႈဢၼ်ၼိုင်ႈ ပေႃး ဢၼ်ၼၼ်ႉတႄႉ မၼ်းၵေႃႈလမ်ႇလွင်ႈႁႂ်ႈပိူၼ်ႈ ပေႃးဝႃႈၶဝ်ႈၼမ်ႉတၢင်းၵိၼ်ၼႆတႄႉ မၼ်းႁႃၽုၵ်ႇ ႁႅဝ်ၵေႃႈ မၼ်းၵေႃႈ ၵိၼ်ၵႂႃႇလႆႈ လႆႈႁဵတ်းၵႂႃႇ ၵူၺ်းဝႃႈ ပေႃးယေႃးၵႃႇၸိူဝ်းၼႆႉမႃးႁႃႉ ဢမ်ႇၼၼ်ၵေႃႈ ပဵၼ်ၸိူဝ်းၼႆႉၶႃႈ ၶိုၼ်ႈမႃးၼႆ မၼ်းယၢပ်ႇ မၼ်းၵႂႃႇႁႃဝၼ်းၸိူင်ႉ ၸိုဝ်ႈၽၵ်းဢမ်ႇလႆႈၼၼ်ႉၼႃႇၼေႃႈ။ ပေႃးတၢႆပဵၼ်ၵွင်ပဵၼ်ၵွင် မၼ်းၵေႃႈၶိုၼ်ႈမႃး ဢၼ်ၼႆႉ ဢၼ်ၼိုင်ႈ။ ထႅင်ႈလွင်ႈၼိုင်ႈ ၵမ်းၼႆႉမႃး ထရႃႇမႃႇ ထရႃႇမႃႇၼၼ်ႉၼႆႉ ၵူၼ်း တေႃႈလဵဝ်ၼႆႉ ၵူၼ်းပဵၼ်ထရႃႇမႃႇ တေၼမ်လိူဝ်သေၵဝ်ႇၼႃႇ။ ႁဵတ်းသင်ဢႃႇ ၼႂ်းၶွင်ၶူဝ်ႇဝိတ်ႉၵေႃႈ ၺႃးမႃး မိူၼ်မိူင်းႁဝ်းၼႆႉၼေႃႈ။ ၵမ်းၼႆႉမႃး သိုၵ်းသိမ်းဢႃႇၼႃႇၵေႃႈၺႃး ၵမ်းၼႆႉသမ်ႉ ပဵၼ်သိုၵ်းပဵၼ်သိူဝ်ၵၼ်ၼႆႉၵေႃႈ ၶိုၼ်းၵွႆဝႃႈ ယူႇမၼ်းလႆႈဝႃႈ ပၢႆးၵေႃႈလႆႈပၢႆး သမ်ႉမႃးၺႃးၽေးၼမ်ႉထႅင်ႈၼႆ မၼ်းမႃးလၢႆလၢႆလၢႆးၼေႃႈ။ ဢမ်ႇႁူႉဝႃႈ မၢင်ၸိူဝ်းပၢႆႈၽေးသိုၵ်းမႃးႁေ ၵမ်းၼႆႉမႃး သမ်ႉဝႃႈ ၶႂ်ႈၵႂႃႇၶႃႈယူႇၵူၺ်း လူဝ်ႇလႆႈႁဵတ်းပၢႆးမၢၵ်ႈမီးဢႃႈၼႆ ၵႂႃႇႁႃယူႇၸွမ်းၵလေႃး ၽိူဝ်ႇယူႇၵလေႃး ၼမ်ႉဢဝ်ၵႂႃႇဢႃႈ တင်းၶွပ်ႈၶူဝ်း ဢမ်ႇႁႃ ပီႈၼွင်ႉၼႃႇၼေႃႈ။ ၵႂႃႇတဵင် ၽင်လႅင်ပႅတ်ႈၸိူင်ႉၼၼ်ၼႆ ထရႃႇမႃႇၼႆႉၼႆႉ ဢၼ်ၵူၼ်းႁိမ်းၵေႃႈၺႃးၼၼ်ႉၼႃႇၼေႃႈ၊ ၵူၼ်းဢၼ်ပဵၼ်ပီႈၼွင်ႉၵေႃႈၺႃး၊ ဢၼ်ၵူၼ်းတူဝ်ၸဝ်ႈၵဝ်ႇ ဢၼ်လႆႈထူပ်းၺႃးမီးၼႂ်းၼၼ်ႉၵေႃႈ မၼ်းၵေႃႈတေၺႃး။ ၵွပ်ႈပိူဝ်ႈၼၼ် ဢၼ်ၼႆႉၵေႃႈ လမ်ႇလွင်ႈ ႁဝ်းတေႁိုဝ်ယႃႈ mental health မၢင်မိူဝ်ႈမၢင်ပွၵ်ႈ ႁဝ်းၵႂႃႇလူႇၶဝ်ႈၼမ်ႉတၢင်းၵိၼ်ၼႆႉ ၵူၺ်းၵႃႈဝႃႈ ႁဝ်းတေႁိုဝ်ပၼ်ႁႅင်းၵၼ်ၼႆႉ တေႁဵတ်းႁိုဝ် ႁႂ်ႈၸိူဝ်းၼႆႉ ယႃႇႁႂ်ႈၵိူတ်ႇၶိုၼ်ႈႁၢႆႉႁႅင်းၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ လမ်ႇလွင်ႈၵႃႈ ဢၼ်တီႈၶႃႈလူင်းၵႂႃႇတူၺ်း မၢင်တီႈၼႆႉၵေႃႈ မၼ်း ႁဵတ်းဢၼ်ၼႆႉ မၼ်းမီးတၢင်းမုင်ႈမွင်းႁၢင်ႈဢဝ် မိူၼ်ၸိူင်ႉ ပေႃးဝႃႈၸၢတ်ႈပၢၼ်ၼႆႉ မၼ်းၶႂ်ႈယဝ်ႉဝႆႉလႄႈၼႃႇ မၢင်ၵေႃႉၼႃႇ မၢင်ၶွပ်ႈၶူဝ်း မၼ်းၵေႃႈပဵၼ်ၸိူင်ႉၼၼ် မၢင်ၶွပ်ႈၶူဝ်းတႄႉ လၢတ်ႈလႆႈ ယုမ်ႉလႆႈ ၵူဝ်လႆႈ ၶွင်ပိုၼ်ႉထၢၼ်မၼ်းတႄႉ ဢမ်ႇမိူၼ်ၵၼ်ၼၼ်ႉၼႃႇၼေႃႈ။ ၼႆႉၵေႃႈ ႁဝ်းၶႃႈၵေႃႈ လႆႈႁၢင်ႈႁႅၼ်း တႃႇတီႈလႂ် ဢၼ်ၵူၼ်းၵႂႃႇလူႇၸိူဝ်းၼၼ်ႉၼႆၵေႃႈ ႁႃတီႈလၢတ်ႈမီး တၢင်းလီ ႁဵတ်းတၢင်းလီ ႁႃတီႈလၢတ်ႈမီးလႄႈ ယိၼ်းၸူမ်းၵူႈၵေႃႉ။ ၵူၺ်းၵႃႈဝႃႈ ဢၼ်ၵိုတ်းထႅင်ႈသွင်ဢၼ်ၼၼ်ႉတႄႉ ႁဝ်းၶႃႈ ၵူၼ်းပၢႆးယူႇလီ ၽၢႆႇပၢႆးယူႇလီႁဝ်း ၵမ်ႈၽွင်ႈလႆႈၵႂႃႇယႃႈ ၵႂႃႇပၼ်ယႃႈၼေႃႈ ၵႂႃႇထတ်းလူ ဝႃႈ ဢၼ် mental health ႁဝ်းဝႃႈ ထရႃႇမႃႇ ဢၼ်တီႈဝႃႈမၼ်းၸဵပ်းၸႂ် တိူဝ်ႉၸႂ်မႃးႁေၵေႃႈ ႁဝ်းၶႃႈ ဢၼ်ယၢင်ႇၼႆလႆႈၼႆ မၼ်းတေပဵၼ်မႃး ဢၼ်ၼႃႇ ႁိုဝ်ၵေႃႈယဝ်ႉ ပေႃးဝႃႈၸိူင်ႉၼႆ ဢဝ် မၼ်းတေၵိူတ်ႇၶိုၼ်ႈမိူဝ်ႈလႂ်ၼႆ ပေႃးဝႃႈပိူၼ်ႈမႃးလူႇဢဝ် ၶွင်ပိူၼ်ႈလူႇ ဢၼ်ပိူၼ်ႈမႃး ႁဝ်းၶႃႈၸွႆႈထႅမ် ၵူၼ်းပၢႆႈၽေးၼမ်ႉ ၵူၼ်းပၢႆႈၽေးသိုၵ်းၼႆ မၼ်းပီၸွႆႈထႅမ် တႃႇပီၼႆႉ တီႈၼမ်သုတ်းၼႆႉ ႁဝ်းဝႃႈ မၼ်းတေလူတ်းယွမ်းၵႂႃႇၼႃႇ တႃႇ 3 လိူၼ် 6 လိူၼ်ၼၼ်ႉတႄႉ မၼ်းၵေႃႈတေၼမ်ယူႇ။ ပေႃးပူၼ်ႉ 6 လိူၼ်ၵႂႃႇ မၼ်းတေလူတ်းၵႂႃႇ လူတ်းၵႂႃႇ လူတ်းၵႂႃႇ မိူဝ်ႈလႂ်မီးဢဝ်ၼႆ ႁဝ်းၶႃႈၵေႃႈ မိူဝ်ႈၼၼ်ႉ မၼ်းတေၵိူတ်ႇၶိုၼ်ႈ မိူဝ်ႈလႂ်မၼ်းယၢပ်ႇၽိုတ်ႇမႃးၵေႃႈ မၼ်းၵေႃႈတေၵိူတ်ႇၶိုၼ်ႈမႃး ၸွမ်းတၢင်းလင်ၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈ လႆႈ ႁႃငဝ်းလၢႆးႁေလႄႈ ႁႃလွၵ်းလၢႆးႁေၵေႃႈ ဢွၼ်ၵၼ်ၸွႆႈၵၼ်ၽွင်ႈၼၼ်ႉၶႃႈၼႃႇ။ ဢေႃႈ ၶႃႈ ဢေႃႈၶႃႈ ပွင်ႇဝႃႈ ၽေးၼမ်ႉၼႆႉၼေႃႈ မၼ်းၵွမ်ႉၵူၺ်းဝႃႈ တုမ်ႉတိူဝ်ႉလွင်ႈၶူဝ်းၶွင် ႁိူၼ်းယေးဢၼ်လဵဝ်ၼႃႇ တီႈဢၼ်လိုၵ်ႉလိုၵ်ႉမၼ်းတႄႉ တၢင်းလင်မၼ်းၼၼ်ႉ ဢၼ်တေၸၢင်ႈမႃးၸွမ်းၼႂ်းပၢႆးၸႂ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈၵူၼ်းႁဝ်း တိုဝ်ႉတၢင်း ဢမ်ႇမီးတၢင်းမုင်ႈမွင်း ယၢပ်ႇၵုမ်ႇလဵဝ်ၼႆၵေႃႈ တေၸၢင်ႈၺႃးၼၼ်ႉၶႃႈၼေႃႈ။ ဢေႃႈၶႃႈ။ ၸဝ်ႈ။ ၼႆၵေႃႈ ပီႈၼွင်ႉၶႃႈ တိုၼ်းၵေႃႈ ၸိူဝ်းဢၼ်ၸမ်ၵၼ် ၸိူဝ်းဢၼ်ပဵၼ်ပီႈၼွင်ႉၵၼ် ၸိူဝ်းၼႆႉၶႃႈၼႃႇၼေႃႈ ၵေႃႈမီးပၼ်ႁႅင်းၸႂ်ၵၼ် ဢၼ်လီတီႈသုတ်းတႄႉၶႃႈၼေႃႈ ဢၼ်ႁဝ်းႁဵတ်းလႆႈတီႈသုတ်း ၸိူင်ႉၼၼ်ၶႃႈ။ ဢေႃႈ မိူဝ်းၼႃႈၼႆႉၶႃႈၼႃႇၼေႃႈ ယူႇတီႈၵူၼ်းမိူင်းသုၼ်ႇတူဝ်ၵေႃႉၼိုင်ႈသေၼႆႉ တေႁဵတ်းႁိုဝ်တူင်ႉၼိုင်ၶဝ်ႈပႃးၸွမ်းၼႂ်းၵၢၼ်ထိင်းသိမ်းသိင်ႇဝႅတ်ႉလွမ်ႉၼႆႉၶႃႈၼႃႇ။ ယွၼ်ႉပိူဝ်ႈသင်ၼႆၸိုင်ၼႆႉ မိူၼ်ၼင်ႇႁဝ်းၺႃးမႃးၶႃႈဝႃႈ ၽေးၼမ်ႉဢႃႈ လွင်ႈၽိင်ႈၾႃႉလႅၵ်ႈလၢႆႈ ၸိူဝ်းၼၼ်ႉၼႆႉ ႁဵတ်းႁႂ်ႈႁဝ်းၶႃႈ လူႉယႂ်ႇသုမ်းၼမ်တႄႉတႄႉၼၼ်ႉၶႃႈၼႃႇၼေႃႈ။ ၸိူဝ်းဢၼ်ယူႇၼိူဝ်ၵုၼ်ၼိူဝ်ၵုင်းၵေႃႈ သမ်ႉဢိုပ်းၼမ်ႉ ၸိူဝ်းဢၼ်ယူႇတီႈထုင်ႉပၢင်ႇလိၼ်ပဵင်းၵေႃႈ သမ်ႉၺႃးၼမ်ႉထူမ်ႈၼမ်ႉႁၢင်ၸိူဝ်းၼႆႉ ၶႂ်ႈဝႃႈၼႆ ႁဝ်းၺႃးၵိၼ်ၸၢၵ်ႇမၼ်းၼႆ ၶႂ်ႈဝႃႈ ၸေးမႃးယဝ်ႉၼၼ်ႉၶႃႈၼေႃႈ။ ပိူၼ်ႈႁဝ်းၶႃႈ သမ်ႉယူႇတီႈသုၼ်ႇတူဝ်ၵေႃႉၼိုင်ႈသေ တေႁဵတ်းႁိုဝ်ၶဝ်ႈႁူမ်ႈပႃးၼႂ်းၵၢၼ်ထိင်းသိမ်းၼႆၶႃႈ။ ၵၢၼ်ႁဝ်းၶႃႈဝႃႈ တီႈမီးၼမ်ႉဢဝ် ၽုၵ်ႇဢၼ်မီးတူၼ်ႈမႆႉလႆႈၼႆ ဢမ်ႇၸႂ်ႈၶႃႈၼႃႇ။ ဢေႃႈ ႁဝ်းၵႆႉၵႂႃႇႁၼ်ၽိတ်း မၢင်တီႈ ပေႃးဝႃႈတီႈႁႅင်ႈ မိူၼ်ၸိူင်ႉ ဢမ်ႇဝႃႈမိူင်းတႆးမၢင်တီႈၼႆႉ ႁဝ်းၶႃႈၵႂႃႇ ပေႃးဝႃႈၼႂ်းသူၼ်မၢင်တီႈ ပေႃးႁဝ်းၶႃႈၵႂႃႇၽုၵ်ႇၵူၺ်ႈ ၵႂႃႇၽုၵ်ႇတူၼ်ႈမႆႉ ပေႃးမၼ်းယႂ်ႇမႃးၼႆ ၼမ်ႉၼႆႉမၼ်းယူႇမႃးၼႃႇ ၼမ်ႉၼႆႉႁႅင်ႈမၼ်းယူႇမႃး ၵေႃႈ မၼ်းၵေႃႈလိူင်ႇမႃးၼၼ်ႉၼႃႇၼေႃႈ။ ထႅင်ႈတၢင်းၼိုင်ႈ မၼ်းၵေႃႈထိင်းၼမ်ႉၶိုၼ်းၵေႃႈၼႃႇ ႁႅင်ႈဢၼ်ၼႆႉ ပေႃးဝႃႈၶၢဝ်းယၢမ်းၼမ်ႉလွင်ႈႁႅင်းမႃးၼႆ ပေႃးဝႃႈယုၵ်ႉယၵ်ႉမႃးပၢၼ်ဝႃႈ မႃးၸိူင်ႉၼႆဝႃႈၼႆ တူၼ်ႈမႆႉယႂ်ႇၸိူင်ႉၼႆၵေႃႈ မၼ်းၵေႃႈထိင်းၶိုၼ်းဢႃႇၼႃႇ။ ၼႂ်းသုၼ်ႇတူဝ်ၶႃႈ ၽုၵ်ႇလႆႈ ၸွမ်းႁိူၼ်းမၼ်း ၸွမ်းႁိူၼ်းၸွမ်းသူၼ် တူၼ်ႈမႆႉဢွၼ်ႇ တူၼ်ႈမႆႉဢိတ်းၵေႃႈယဝ်ႉ တူၼ်ႈမွၵ်ႇဢွၼ်ႇၵေႃႈယဝ်ႉ တူၼ်ႈလဵၵ်ႉတူၼ်ႈယႂ်ႇ ဢမ်ႇဝႃႈၶႃႈၼႃႇ။ ပေႃးဝႃႈႁိမ်းႁိူၼ်းႁဝ်းၼႆႉ ႁဝ်းသင်ႇထုၵ်ႇဝႃႈ မၼ်းၽုၵ်ႇလႆႈတီႈလႂ်ၼႆ ႁဝ်းၵေႃႈ ဢွၼ်ၵၼ်ၽုၵ်ႇၵေႃႈ မၼ်းၵေႃႈပဵၼ်ဝႃႈ ပဵၼ်တၢင်းလီယူႇၶႃႈၼေႃႈ။ ဢၼ်ၼႆႉ တီႈဢေႇသုၼ်း ႁဝ်းၶႃႈလၢတ်ႈဝႃႈ သုၼ်ႇတူဝ်ၼႆႉ ႁဝ်းၶႃႈၽုၵ်ႇၽၵ်းၵူႈမဵဝ်းမဵဝ်းၼႆႉ မိူၼ်ၸိူင်ႉမႅင်းၵူႈမဵဝ်းမဵဝ်း ဢၼ်မီးၼႂ်းၽၵ်းၸိူဝ်းၼၼ်ႉလႄႈ တင်းသိင်ႇဝႅတ်ႉလွမ်ႉၼႆႉ မၼ်းၵပ်းၵၢႆႇၵၼ်ႁူဝ်ၵၼ်။ တူဝ်ၼိုင်ႈလႄႈတူဝ်ၼိုင်ႈ မၼ်းၵေႃႈဢိင်ၵၼ်။ တူၼ်ႈမႆႉလႄႈ တင်းၵူႈၸိူဝ်ႉ တင်းတူဝ်မႅင်းၸိူဝ်းၼၼ်ႉလႄႈသင် တင်းၽိင်ႈၾႃႉ ဢၼ်တီႈႁဝ်းယူႇၵေႃႈ မၼ်းၵေႃႈပိုင်ႈဢိင်ၵၼ်။ ၼၼ်ႉၵေႃႈ မၼ်းၵေႃႈပဵၼ်မႃးဢိတ်းၼၼ်ႉၶႃႈၼေႃႈ။ လႄႈ ဢၼ်တူဝ်ထူပ်း ဝႃႈမိူင်းၼႆႉၶႃႈၼႃႇ မိူဝ်ႈၶႃႈယူႇ မိူင်းထႆး ၶႃႈယၢမ်ႈၵႂႃႇ တီႈ ဝၢၼ်ႈမႂ်ႇ တီႈ ဢၼ်ၼႆႉ တီႈမိူင်းၽၢင်ၼႆႉၼေႃႈ မၼ်းမီးၼမ်ႉ ၼမ်ႉဝေႃႇၼႆႉ လႆၵႂႃႇၼႂ်းႁူၺ်ႈ လႆလူင်းပႆလူင်းဢႃႈ ၼမ်ႉဝေႃႇၵူႈၵေႃႉၼႆႉ လႆၵႂႃႇဝႆႉၼႂ်းႁူၺ်ႈ ႁဝ်းၵေႃႈလၢၵ်ႈၶိုၼ်ႈမႃး ၶုတ်းၵႂႃႇၶုတ်းၼမ်ႉဝေႃႇၼႆႉ ၵႆၶိုၼ်းၼႃႇ ဢၼ်ၼေႃႈ။ ၼၼ်ႉၵေႃႈ ႁဝ်းၵေႃႈဢုပ်ႇႁႂ်ႈၼၼ်ႉၼႆ ၶဝ်ၵေႃႈ ႁဝ်းမႃး ႁဝ်းၽုၵ်ႇတူၼ်ႈမႆႉ ႁိမ်းၸိူဝ်းၼႆႉ တေၽုၵ်ႇၸိူင်ႉႁိုဝ် တေၽုၵ်ႇတူၼ်ႈမႆႉ တူၼ်ႈၵူၺ်ႈ တေၽုၵ်ႇၸိူင်ႉႁိုဝ် မႆႉၸရီႇ ဢၼ်ၸၼ်ၼမ်ႉၸိူဝ်းၼႆႉ တေၽုၵ်ႇၸိူင်ႉႁိုဝ် ၼင်ႇႁိုဝ်တေၶိုၼ်ႈယႂ်ႇ ၼမ်ႉၼႆႉမီးမႃးၼမ် မၼ်းတေႁဵတ်းၸိူင်ႉႁိုဝ်ၼၼ်ႉၼႃႇၼေႃႈ။ ၵေႃႈ မၼ်းၵေႃႈလီၶိုၼ်ႈမႃးဝႃႈ ၼမ်ႉဝေႃႇႁဝ်းဢမ်ႇႁႅင်းဢႃႈၼႃႇ။ ဢၼ်ၼႆႉၵေႃႈလီၶိုၼ်ႈမႃး ဢၼ်ဝႃႈၵူႈပွၵ်ႈၼႆႉ ဢၼ်ႁဝ်းၶုတ်းတႂ်ႈပုၼ်ႉဝႃႈ မၼ်းႁႅင်းလူင်းဝႃႈၼႃႇ တႃႇႁိူၼ်းၼိုင်ႈလင်ၼႆႉ ပေႃးဝႃႈၵူၼ်းၼမ်ၼၼ်ႉ ၶႂ်ႈပေႃးၸႂ်ႉၼေႃႈ ၵူၺ်းၵႃႈဝႃႈ မၼ်းပေႃးၸႂ်ႉမႃး ဢၼ်ၼႆႉၵေႃႈ ႁဝ်းတေလႆႈႁၼ်ဝႃႈ မၼ်းပဵၼ်ယူႇဢိတ်းဢိတ်း တေႃႇၼင်ႇ ၵႂႃႇၶုတ်း ႁဝ်းၵေႃႈ ၽုၵ်ႇမွင်းၼၼ်ႉၵူၺ်း ၽုၵ်ႇၸွမ်းတီႈၵူႈတီႈၵူႈလႅၼ်ၼႆၵေႃႈ မၼ်းၵေႃႈ မၼ်းပဵၼ်မႃးၽွၼ်းလီမၼ်း ၸိူင်ႉၼႆယူႇၼၼ်ႉၼႃႇ။ ၼႆႉပဵၼ်သုၼ်ႇတူဝ်ၵေႃႈဝႃႈ ႁိူၼ်းၽႂ်ႁိူၼ်းမၼ်းၵေႃႈဝႃႈ ၼၼ်ႉၼႃႇ။ ဢၼ်ၼႆႉၶႃႈ ပေႃးဝႃႈႁူမ်ႈၵၼ်ႁဵတ်းၼႆၵေႃႈ မၼ်းၵေႃႈတေယႂ်ႇၶိုၼ်ႈမႃးထႅင်ႈၼၼ်ႉၶႃႈၼႃႇ။ လႄႈ မီးလွင်ႈသဵင်ႇတႃႉဢၼ်ၼိုင်ႈ မိူင်းႁဝ်းၼႆႉ မိူင်းတႆးၼႆႉ ၵွပ်ႈပိူဝ်ႈဝႃႈ